မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် ၸႃႇဝႃႇသဵင်ၶႃႈၼေႃႈ။ မၼ်းတေပဵၼ် lesson 3 ၼႆႉ။ တီႈ lesson လၢႆး ႁဝ်းမႃးလဵပ်ႈႁဵၼ်းလွင်ႈ ပႅတ်ႉတၼ်ႇၶႃႈၼႃႇ။ ႁဝ်းမႃးလဵပ်ႈႁဵၼ်းလွင်ႈပႅတ်ႉတၼ်ႇၼႃႇ။ ပႅတ်ႉတၼ်ႇၼႆႉ မၼ်းတေပဵၼ်သင်ၼႃႇၼေႃႈ။ ယၢင်ႇၶႂ်ႈႁဝ်းတေတဵၵ်းသင် တဵၵ်းသင်ၼႃႇ မၼ်းၵေႃႈပဵၼ်ပႅတ်ႉတၼ်ႇၵၼ်ၼႃႇၼေႃႈ။ ႁဝ်းတေၵႂႃႇလႂ်ဝႅပ်ႉသၢႆႉဢၼ်လႂ်ၵေႃႈလီၼႃႇ ၵႂႃႇလႂ်သွပ်ႉဝႄးဢၼ်လႂ်ၵေႃႈလီၼႆႉ မၼ်းတိုၼ်းတေမီးဝႆႉပႅတ်ႉတၼ်ႇၶႃႈၼေႃႈ။ ယၢင်ႇၶႂ်ႈၸေးၼႆႉၵေႃႈ မၼ်းၵေႃႈပဵၼ်ပႅတ်ႉတၼ်ႇၼႃႇ။ ၼႃႇ တီႈမၼ်းတေပဵၼ် OBS ဢၼ်ၶႃႈမႃးၸႂ်ႉတွၼ်ႈတႃႇတီႈၶဵင်ႇၶႃႈၼေႃႈ။ ယၢင်ႇၶႂ်ႈႁဝ်းၶဝ်ႈၼႃႇ တီႈ IntelliJ ၼႆႉၵေႃႈ ၸေး မၼ်းၵေႃႈပဵၼ်ပႅတ်ႉတၼ်ႇဝႆႉၵေႃႈၶႃႈၼႃႇ။ လႄႈ ၸိူဝ်းၶဝ်တေပဵၼ် icon ပႅတ်ႉတၼ်ႇၼႃႇ ၶဝ်တေပဵၼ်ဝႆႉ icon ပႅတ်ႉတၼ်ႇၶႃႈၼေႃႈ။ ဢူဝ်ႇၶေႇ ႁဝ်းၼႃႇ တီႈတွၼ်ႈၼႆႉ တီႈႁဝ်းတေမႃးလဵပ်ႈႁဵၼ်းလွင်ႈ ၶူင်သၢင်ႈပႅတ်ႉတၼ်ႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈတေမႃးၸႂ်ႉတိုဝ်း ပရူဝ်ႇၵျႅၵ်ႉဢၼ်လဵဝ်ၵၼ်ၶႃႈၼေႃႈ။ ႁဝ်းၸင်ႇၶိုၼ်းဢဝ် မဵၼ်းၶလၢတ်ႉႁဝ်းၵေႃႈ ၶိုၼ်းၶႂ်ႈရၼ်းလင်ငႄႈၼႆၵေႃႈ ၶိုၼ်းၵႂႃႇရၼ်းပၼ်ၼၼ်ႉၶႃႈၼႃႇ။ တီႈတႄႉမၼ်းၼႆႉၵေႃႈ ၸိူဝ်းႁဝ်းမႃးႁဵတ်း ပရူဝ်ႇၵျႅၵ်ႉတီႈတႄႉၼႆၶႃႈၼႃႇ။ ပရူဝ်ႇၵျႅၵ်ႉႁဝ်းၼိုင်ႈဢၼ်ၼၼ်ႉၼႆႉ မၼ်းထုၵ်ႇလီမီးဝႆႉ မဵၼ်းၶလၢတ်ႉၼိုင်ႈဢၼ် ၵႄႈၶႃႈၼႃႇ။ ၵူၺ်းၵႃႈ တွၼ်ႈတႃႇၵၢၼ်သွၼ်ႁဝ်းတႄႉၵေႃႈ ၶႃႈတေမႃးယွၼ်းၸႂ်ႉ ပရူဝ်ႇၵျႅၵ်ႉဢၼ်လဵဝ်ႁႄ ၶိုၼ်းမႃးႁဵတ်းၶလၢတ်ႉၵႂႃႇတင်းၼမ်တင်းလၢႆၶႃႈၼေႃႈ။ ဢူဝ်ႇၶေႇ ၶႃႈတေမႃးၶူင်သၢင်ႈၶလၢတ်ႉၸိူင်ႉဢၼ်ၼိုင်ႈၼႃႇ။ ၶႃႈတေဝႃႈၼေႃႈ button creation ၼေႃႈ button creation ၼႆၶႃႈၼေႃႈ။ လႂ်ၵႃႈၼႃႇ လႂ်ၵႃႈသွင်လၢႆး ၶႃႈထၢင်ႇၶႃႈလႆႈၸႂ် ဢၼ်ႁဝ်းမႃးၶူင်သၢင်ႈ JFrame object ၶႃႈၼႃႇ။ ၵွပ်ႈၼႆ ၶႃႈတေမႃးၶူင်သၢင်ႈၸႂ်ႉၶႃႈ JFrame ၼေႃႈ frame new JFrame ၼႃႇ ႁဝ်းတေမႃးဝႃႈၼေႃႈ button ၼေႃႈ creation ၼေႃႈ tutorial ၼၼ်ႉလႄႈၼႃႇ။ ယဝ်ႉၵေႃႈ ၶဝ်တေမႃးႁဵတ်းသင်ၼႃႇၼေႃႈ frame dot set visible true ၼႃႇ။ ယဝ်ႉၵေႃႈ ၶႃႈတေမႃးပၼ်ၼႃႇ မိူဝ်ႈၽွင်းႁဝ်းပႆႇမႃးၼႄမၼ်း ၶႃႈတေမႃးပၼ် မိူၼ်ၶႂ်ႈသၢႆႉမၼ်းၵွၼ်ႇၼေႃႈ။ သၢႆႉမၼ်းၼႆႉ ၶႃႈတေမႃးပၼ်ၼႃႇ 1600 ၼႃႇ 600 ၼႆၼေႃႈ။ ယဝ်ႉၵေႃႈၼႃႇ set on default ၼႃႇ set default ၼႃႇ set default close ၼႆႉ ၶႃႈၶိုၼ်းတေမႃးပၼ် JFrame dot exit on close ၼႆႉၼႃႇ။ ပေႃးဝႃႈႁဝ်းယဝ်ႉသီႇထႅဝ်လၢႆယဝ်ႉၼႆၵေႃႈ ပွင်ႇဝႃႈၼႆႉ ႁဝ်းတေႁၼ်လႆႈၼႃႇ JFrame ႁဝ်းၸႂ်ႉၶႃႈၼႃႇ။ ဢူဝ်ႇၶေႇ သင်ၼၼ်ၼႆၵေႃႈ ၶႃႈတေမႃးပိၵ်ႉပႅတ်ႈၼႆၵေႃႈ မၼ်းတေပိၵ်ႉၸွမ်းၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၶႃႈမႃးႁဵတ်း set on close operation ၼေႃႈ။ ပေႃးႁဝ်းတေမႃးသႂ်ႇၼႃႇ ႁဝ်းတေမႃးသႂ်ႇ ပိဝ်ဝႃႈသင်ဢႃႇၼေႃႈ တီႈၸိူင်ႉတီႈႁဝ်းတေႁွင်ႉဝႃႈ component ၼႆၵေႃႈ သင်ၸိူဝ်ႉႁဝ်းတေမႃးသႂ်ႇ component သေလွင်ႈလွင်ႈၼႆၼႃႇ ႁဝ်းတေလႆႈမႃးသႂ်ႇတီႈၼိူဝ် set visible ၶႃႈၼေႃႈ ၼႃႇ။ ဝၢႆးသေမၼ်းသႂ်ႇၶဝ်ႈၵႂႃႇတီႈၼိူဝ် frame ယဝ်ႉၼႆ ႁဝ်းၸင်ႇတေၼႄပၼ်ၼႆ မၼ်းၸင်ႇတေဢမ်ႇၶႂ်ႈမီး ဢထိပ်ႉပႄႇဢိၼ်ၶႃႈလႄႈၼႃႇ။ ဢူဝ်ႇၶေႇ ၵွပ်ႈပိူဝ်ႈၼႆ ၶႃႈတေမႃးၶူင်သၢင်ႈ button တီႈထႆးဢေႃႈၼႃႇ JButton ၼႃႇ မၼ်းတေပဵၼ် JButton ၶႃႈ မၼ်းၸႂ်ႈ button ၶႃႈၼႃႇ။ ၶႃႈတေဝႃႈ JButton ႁႄ ၶႃႈတေမႃးႁဵတ်းသင်ၼႃႇ JButton ၼႆႉ ၶႃႈတေပၼ်ၸိုဝ်ႈမၼ်းဝႃႈ bt click ၼႆ ၶႃႈတေဝႃႈ new JButton ၼႆၶႃႈၼႃႇ။ ပေႃးဝႃႈႁဝ်းႁဵတ်းၸိူင်ႉၼႆ ႁဝ်းၶိုၼ်းၵႂႃႇႁွင်ႉၸႂ်ႉ bt click dot set text ႁဝ်းၶိုၼ်းမႃးဝႃႈၼႃႇ click me please ၼႃႇ ႁဝ်းမႃးဝႃႈ click me please ၼႆၼႃႇ။ Button ၼႆႉၼႃႇ ၶႃႈၶႂ်ႈသႂ်ႇၶဝ်ႈၵႂႃႇတီႈၼႂ်း frame ၶႃႈ ၼႆလႆႈလီၼႃႇ frame dot add ၵႄႈၼႃႇ frame dot add ၼႆ ၶႃႈၶိုၼ်းမႃးဝႃႈ bt click ၼႆၵေႃႈလႆႈၶႃႈၼႃႇ။ သင်ၸိူဝ်ႉၶႃႈၶဝ်မႃး run တူၺ်းၼႆ ၶႃႈတေလႆႈႁၼ်ဝႃႈ button ၼႆႉ မၼ်းၶဝ်ႈၵႂႃႇၶႃႈ။ ၵူၺ်းၵႃႈ ယၢင်ႇၸိူဝ်းၶႃႈၶဝ်ပႃးတဵၵ်းတူၺ်းၼႆၶႃႈၼႃႇ button ၼႆႉ မၼ်းယႂ်ႇႁႅင်းၼႃႇၶႃႈၼႃႇ။ ၶႃႈဝႃႈ ၶႃႈတေပၼ်သၢႆႉမၼ်း ၼႆ ႁႂ်ႈပၼ်ၼႃႇ ၵေႃႈၼေႃႈ ဢဝ်ဝႃႈ bt click dot set size တႄႉၵေႃႈ မိူၼ်ၵၼ် ၶႃႈတေပၼ်မွၵ်ႈၶႂ်ႈဢၼ် 140 ၵူၺ်းၶႃႈၼႃႇ။ သင်ၸိူဝ်ႉၶႃႈၶဝ်မႃး run တူၺ်းထႅင်ႈ သၢႆႉၶႃႈသမ်ႉပႆႇပျွင်ႇၼႃႇ။ လၢႆသမ်ႉပဵၼ်ၵွပ်ႈပိူဝ်ႈသင်ၼႃႇၼႆၸိုင်ၼႃႇ ၵွပ်ႈပိူဝ်ႈၼေႃႈ တီႈၼႂ်း JFrame ၶဝ်ဢႆႈ မၼ်းႁဝ်းပႆႇမႃးၸႂ်ႉတိုဝ်း layout manager ၼႃႇ။ ၵွပ်ႈပိူဝ်ႈၼႆလႄႈ မၼ်းတေၵႂႃႇထၢင်ႇဝႃႈ button ၼႆႉပဵၼ် layout ႁႄ မၼ်းတေၵႂႃႇၸႂ်ႉတိုဝ်းမၼ်းၼႃႇ မၼ်းတေၵႂႃႇဢဝ် button ႁဝ်းၼႆႉပဵၼ် layout မၼ်းၼႃႇ ၼႃႇ။ ၶႃႈဝႃႈဢမ်ႇၸႂ်ႈၼႃႇ ၶႃႈဢဝ် လေႃးလေႃးသေ တီႈၶႃႈတေပႆႇၸႂ်ႉ layout manager ၼႆ တီႈတႂ်ႈၼႃႇ ၶႃႈတေမႃးဝႃႈ set layout ဢၼ်ၼႃႇ ႁဝ်းၶိုၼ်းမႃးဝႃႈ no ၼႆ ၶႃႈဝႆႉဢွၼ်တၢင်းၼႃႇ။ ထၢင်ႇၼၼ်ႉၼႆ ၸင်ႇၸိူဝ်ႉၶႃႈၶဝ်မႃး run ၼႆ မၼ်းတေမႃးႁၼ် button ဢၼ်ၶႃႈၶူင်ဝႆႉၶႃႈ။ ဢူဝ်ႇၶေႇၼႃႇ 100 ၼႆႉ မၼ်းဢမ်ႇၶႂ်ႈၵႅပ်ႈႁႅင်းၼႃႇၶႃႈၼေႃႈ 150 ၼႆၶႃႈလႄႈၼေႃႈ။ ႁဝ်းၶဝ်ၶိုၼ်းမႃး run တူၺ်းထႅင်ႈလၢႆ မၼ်းၵေႃႈတေပဵၼ်ၸႂ်ႈၼႃႇ လႆႈပဵၼ် button ၶႃႈၼေႃႈ။ ႁဝ်းၵေႃႈလႆႈ button မႃး ၵူၺ်းၵႃႈ button လၢႆၼႆႉၼေႃႈ မၼ်းမႃးယူႇဝႆႉတီႈၼိူဝ်ၼိူဝ်သုတ်းဢႃႇ လႆႈႁဝ်းတေႁွင်ႉဝႃႈ top left ၼႆၼႃႇ။ ၼႆႉသမ်ႉပဵၼ်သင်ထႅင်ႈၼႃႇၼႆၸိုင် တီႈ Java string ၼႆႉၼႃႇ သင်ၸိူဝ်ႉႁဝ်းမၵ်းမၼ်ႈပၼ်တီႈယူႇ location မၼ်းၼႆႉ ဝၢႆးမႃးတီႈၵေႃႈ ႁဝ်းတေၸႂ်ႉ layout ၶႃႈၼေႃႈ။ တေႃႈလဵဝ်တီႈၵေႃႈ ႁဝ်းဝႃႈ ႁဝ်းၶႂ်ႈမႃးၼႄပၼ် တီႈဢမ်ႇၸႂ်ႈၼႃႇ တီႈဢမ်ႇၸႂ်ႈတီႈလႂ်ၶႃႈၼေႃႈ။ ပေႃးဝႃႈ သင်ၸိူဝ်ႉႁဝ်းမႃးတွၵ်ႇတူၺ်းတီႈၼႆႉၶႃႈၼႃႇ ၼႆႉမၼ်းတေပဵၼ် X0 Y0 ၼႆၶႃႈၼေႃႈ။ X0 Y0 ၼႆႉ ၵွပ်ႈပိူဝ်ႈၼႆ ၶႃႈတေမႃးဝႃႈၸွမ်းၼႃႇ။ ၶႃႈဝႃႈ ၶႃႈတေယူႇတီႈ X0 X ၼႆႉ မၼ်းတေပဵၼ်မိူၼ်ၸိူင်ႉႁိုဝ် တႅဝ်း ယၢင်ႇၶႂ်ႈႁဝ်းၼွၼ်း ႁဝ်းလႆႈသူင်ႇတႄႇၸၢႆးၶႃႈ မၼ်းတေပဵၼ် X ၼႃႇ။ မိူဝ်ႈၶႃႈၶိုၼ်ႈၸွင်ႇၵေႃႈ ၶႃႈၵေႃႈဢမ်ႇပေႃးပွင်ႇၸႂ်လွင်ႈ X လႄႈတင်း Y ၶႃႈၼႃႇ။ တႆးၵူဝ်းၶႃႈၼႃႇ တႆးၵူဝ်းၶႃႈ မၼ်းၶႆႈလီၶႃႈ မၼ်းသဵၼ်းလီၶႃႈၼႃႇ။ X မိူဝ်ႈလဵဝ်တွင်းၼႆႉ X ၼႆႉ ၶႃႈၵေႃႈထၢမ်မၼ်း X ၵေႃႈ X ၼႆလႄႈၼၼ်ႉၼႃႇၼႆႉ ပေႃးမၼ်းႁဵတ်းၼႆၼွၼ်းဝႆႉၵေႃႈ မၼ်းဝႃႈပွင်ႇမၼ်းပဵၼ် X ၼႆဝႃႈၼႃႇ။ လုၵ်ႉတီႈၼၼ်ႉၼႆႉ ၶႃႈၵေႃႈဢမ်ႇၶႂ်ႈပွင်ႇၸႂ်လွင်ႈ X မႃးၶႃႈၼႃႇ။ မၼ်းပဵၼ် X ဢႃႇ ပေႃးဝႃႈမၼ်းၼွၼ်းဝႆႉၼႃႇ X ၼႆတႄႉၼႆႉၵေႃႈပဵၼ် X ၼႃႇ။ ပေႃးဝႃႈထဝ်ႈၼႆတႄႉ မၼ်းပဵၼ် Y ၼၼ်ႉၼႃႇၶႃႈၼႃႇ။ ႁႂ်ႈၸိတ်ႉတွင်းၵႆႉလီၼႃႇ။ ပွင်ႇဝႃႈလႄႈပဵၼ် X ၶႃႈၼႃႇ။ ပေႃးဝႃႈႁဝ်းတေယိုတ်းတိုဝ်းမႃးၼႆႉ မၼ်းတေပွင်ႇဝႃႈပဵၼ် ၼႆႉၶႃႈ 100 200 300 400 500 ၼႆႉၼေႃႈ။ ပေႃးဝႃႈႁဝ်း Y သမ်ႉတိုဝ်းမႃးၼႆႉၵေႃႈ မၼ်းတေပဵၼ် 100 200 300 400 500 ၼႆႉ မၼ်းတေပဵၼ်ၵႂႃႇပုင်ႇၸၢမ်ႇၸၢႆးၶႃႈလႄႈၼႃႇ။ ဢူဝ်ႇၶေႇ ပေႃးၼႆ ၶႃႈတေႁဵတ်းသင်ၼႃႇ တွၼ်ႈတႃႇတေမႃးသႂ်ႇပၼ်ၼႃႇ။ မၼ်းၸိူဝ်းၶႃႈၶဝ်မႃးၸႂ်ႉ PT ၶလိၵ်ႉ တွတ်ႉ သတ်ႉပဝ်ႇ ၼႃႇ။ သတ်ႉပဝ်ႇၼႆႉ မၼ်းတေမႃးယွၼ်းဝႆႉလၢႆၶႃႈလႄႈၼႃႇ။ int X int Y ဝိတ်ႉတႄႉႁႂ်ႈၼႃႇ။ ၶႃႈၶဝ်တေမႃးၸႂ်ႉ မႅတ်ႉထတ်ႉ ဢူဝ်ႇဝႃႇလူတ်ႉတိင်း လၢႆၶႃႈၼေႃႈ။ တီႈရႅတ်ႉထႅင်ႇၵႄႇၼႆႉ တီႈၵေႃႈ ၶႃႈၶဝ်တေပႆႇမႃးၸႂ်ႉၵၼ်ၼႃႇ။ X လႄႈတင်း Y ၶႃႈတေႁဵတ်းႁိုဝ်ပၼ်ၼႃႇ။ လႄႈ လေႃးသေ တီႈၶႃႈတေမႃးပၼ် 0 0 ၼႃႇ။ ဝိတ်ႉလႄႈတင်းႁႆႉ တီႈၵေႃႈ ၶႃႈတေမႃးဢဝ် 150 တင်း 40 လႆႈႁႄႉ ပၼ်ၼႃႇၵႄႈၶႃႈၼေႃႈ။ ပွင်ႇဝႃႈၼႆႉၼႆႉ ၶႃႈၶဝ်ပေႃးမီးဝိတ်ႉတင်းႁႆႉယဝ်ႉၼႆႉ သတ်းသၢႆႉလႂ်ၵေႃႈ ၶႃႈၶဝ်ဢမ်ႇလူဝ်ႇၼႃႇ။ မၼ်းတေၶႃႈၶဝ်မႃးရႅၼ်းတူၺ်းၼႆႉ မၼ်းၵေႃႈတေမိူၼ်ၵဝ်ႇမိူဝ်ႈၵႆႈၼႆႉ ၵူၺ်းၵႃႈ ပွၵ်ႈၼႆႉ ၶႃႈတေမႃးဢဝ် ၶႃႈတေမႃးဝႃႈၼႃႇ။ တွၼ်ႈတႃႇႁဝ်းမႃးတူၺ်းၼႆႉၼႃႇ ႁႆႉႁဝ်းၼႃႇ ဝိတ်ႉႁဝ်းမၼ်းတေမီး 1000 ၼႆၵေႃႈ ၶႃႈၶိုၼ်းမႃးသႂ်ႇ 500 ၼႃႇ။ ႁႆႉႁဝ်းမၼ်းတေမီး 600 ၼႆၵေႃႈ ၶႃႈၶိုၼ်းမႃးသႂ်ႇ 300 ၼႆၶႃႈလႄႈၼႃႇ။ ၶႃႈၶဝ်မႃးရႅၼ်းတူၺ်း မၼ်းတေပဵၼ်ႁိုဝ် မၼ်းၵေႃႈတေမႃးယူႇဝႆႉ ပုင်ႇၸၢမ်ႇၸၢႆးၶႃႈၼႃႇ။ ပွင်ႇဝႃႈၼႆၼႆႉၶႃႈၼေႃႈ ၶႃႈၶဝ်ႁဵတ်းၸိူင်ႉၵေႃႈလႆႈၼႃႇ။ Frame dot get width ၼႃႇ by two ၼေႃႈ။ ဢၼ်ၼၼ်ႉၵေႃႈၼႃႇ frame dot get height by two ၼႃႇ။ ၸိူဝ်းၶႃႈၶဝ်ၶႄႉမၼ်းမႃးယူႇတီႈၼႂ်းၵၢင်ၼႆႉ တေဢမ်ႇၶႂ်ႈလူႇ မီးထႅင်ႈဢိတ်းၶႃႈၼေႃႈ။ ႁဵတ်းႁိုဝ်မီးၼၼ်ႉၼႆၸိုင်ၼႃႇ ၵွပ်ႈပိူဝ်ႈဝိတ်ႉၶႃႈမၼ်းပဵၼ် 150 ၶႃႈသမ်ႉတေလႆႈၵႂႃႇထွၼ်ပၼ်ဝိတ်ႉဢဝ်ၼႆၵေႃႈ မၢႆႇၼတ်ႉ ၼႃႇ 150 လႄႈၵေႃႈမိူၼ်ၵၼ် မၢႆႇၼတ်ႉ 40 ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ တွၼ်ႈတီႈၸႂ်ၼႆႉၶႃႈ။ ၼႃႇ မၼ်းၵေႃႈတေဢမ်ႇၶႂ်ႈပဵၼ်ၸိူင်ႉၼႆၶႃႈၼေႃႈ။ ၶႃႈထၢင်ႇတေမၼ်းတေဢမ်ႇၸႂ်ႈ 150 ၼႃႇ မၼ်းတေပဵၼ်မွၵ်ႈၶိုၼ်ႈ 75 ၼႆၶႃႈၼႆႉ ၵေႃႈမိူၼ်ၵၼ်ၼေႃႈ။ ပေႃးဝႃႈ 120 ႁဝ်းၵေႃႈထွၼ်တူၺ်းၶိုင်ႈဢွၼ်တၢင်း မၼ်းတေပဵၼ်ႁိုဝ် မီးႁိုဝ်ဝႆႉ။ ဢူဝ်ႇၶေႇ ၼႃႇ ႁဝ်းၵေႃႈလႆႈမႃး ဢၼ်ပႃႇတၼ်ႇ ဢၼ်ယူႇဝႆႉၼႂ်းၵၢင်ၵႃႈၼႃႇ လႆႈမၼ်းတေပဵၼ်လွင်ႈဢၼ်ႁဝ်းမႃးႁဵတ်းၵၢၼ်ၸွမ်း X လႄႈတင်း Y ၵႃႈၼႃႇ။ ပေႃးဝႃႈႁဝ်းတေဢမ်ႇၶႂ်ႈမၼ်း သၢင်ႈၼင်ႇၼႆဢိတ်းၼႆၵေႃႈၼႃႇ လႆႈႁဝ်းမႃးပၼ်မွၵ်ႈၶိုၼ်ႈ 500 ပၢႆၼေႃႈ 500 မၼ်းပႆႇၸႂ်ႈၼႃႇ 400 ပၢႆၼေႃႈ 425 ၼေႃႈ 425 ၼေႃႈ 425 လႄႈသမ်ႉ မႃးပၼ်မွၵ်ႈၶိုၼ်ႈၼႃႇ 600 မၼ်းတေပဵၼ် 300 ၼႆၵေႃႈ 280 ၼေႃႈ မၼ်းၵေႃႈတေပဵၼ်ၵႂႃႇတၢင်းၵၢင်ၶႃႈၼႃႇ။ ၵေႃႈ ၵေႃႈမၼ်းၼႆႉပၼ်ၵဵင်းၶဝ်ဝႃႈၼေႃႈ ႁဝ်းၶႂ်ႈမႃးသႂ်ႇသင်ၵေႃႈလႆႈၼႃႇ 300 ၵေႃႈလႆႈၼေႃႈ 300 300 ၼႆၵေႃႈ ပွင်ႇဝႃႈၼႆၼႃႇ မၼ်းတေမႃးတီႈ X 300 Y 300 ၼႃႇ X 300 ၼႆႉ ပွင်ႇဝႃႈၼႆႉ မၼ်းပဵၼ်ၶွင်ဢၼ်ၼွၼ်းၼႃႇ ၼွၼ်းသမ်ႉ 300 ၼႆၵေႃႈ မၼ်းတေမႃးၼႄပၼ်ထႅင်ႈၼႃႇ Y ၵေႃႈ 300 ၼႆၵေႃႈ မၼ်းသမ်ႉတေလူင်းမႃး မႃးၼႄပၼ်ထႅင်ႈ ဢၼ်ၼၼ်ႉၶႃႈ ၶိုၼ်းမႃးဝႃႈ X သမ်ႉပဵၼ် 300 Y သမ်ႉပဵၼ် 0 ၼႆၵေႃႈ မၼ်းတေႁဵတ်းႁိုဝ်မႃးၼႄပၼ်ၼႆၶႃႈ တေမႃးၼႄ မၼ်းတေမႃးၼႄပၼ်တီႈလႂ်ၼႃႇ တေပဵၼ် X 300 ၶႃႈၼႃႇ လုၵ်ႉတီႈထႆးၼႃႇ X 0 ၼႆႉ ၶိုၼ်ႈမႃး မႃးၼႆၵေႃႈ ၼႆႉသမ်ႉပဵၼ် X 300 ၶႃႈၼႃႇ ၶႃႈၶိုၼ်းတေမႃးၼႄပၼ်ဢၼ်ထႅင်ႈၶႃႈၼႃႇ X သမ်ႉပဵၼ် 0 Y သမ်ႉပဵၼ် 300 မၼ်းသမ်ႉတေပဵၼ်ၸိူင်ႉႁိုဝ်ၵႃႈ ၼႃႇ လႄႈသမ်ႉပဵၼ် X သမ်ႉပဵၼ် 0 ၼၼ်ႉၼႃႇၼေႃႈ 0 ၵေႃႈမၼ်းတေမႃးၸပ်းဝႆႉယဝ်ႉ Y တီႈပဵၼ် 300 ၼႆၵေႃႈ မၼ်းတေလူင်းမႃးၽႅဝ်တီႈထႆးၼႃႇ တေပဵၼ် Y 300 ၶႃႈၼႃႇ တေပဵၼ် Y 300 ၶႃႈ ဢူဝ်ႇၶေႇၼႃႇ ဢူဝ်ႇၶေႇ သင်ၼၼ်ၼႆၵေႃႈၼႃႇ ၶႃႈတေမႃးသႂ်ႇၶိုၼ်း X 300 Y 300 ၼႆၵေႃႈ မၼ်းတေၵႂႃႇ X သမ်ႉ 300 Y ၵေႃႈ 300 ၼႆၵေႃႈ မၼ်းတေယူႇယွမ်ထႆးၶႃႈ တွၼ်ႈၼႆႉတီႈၵေႃႈ မၼ်းတေမီးၼင်ႇၼႆၵႄႈၶႃႈၼႃႇ မႂ်ႇသုင်တင်းသဵင်ႈၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။